မႂ်ႇသုင် ပီႈၼွင်ႉၶဝ် တင်းသဵင်ႈၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈၼေႃႈ တွၼ်ႈတႃႇႁဵၼ်းလိၵ်ႈတႆးၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းႁဵၼ်းလိၵ်ႈတႆး မႃးထိုင်တွၼ်ႈၽိုၵ်းလူ 11 ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ တွၼ်ႈတႃႇပီႈၼွင်ႉၶဝ် တီႈတိတ်းတၢမ်း တီႈလႅပ်ႈႁဵၼ်းၸွမ်းၶႃႈ တီႈလႆႈဢဝ်လူင်းဝႆႉၼႆၵေႃႈ တေႁူႉဝႃႈ မိူဝ်ႈလဵဝ်ထိုင်တွၼ်ႈ 11 ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ သင်ၸိူဝ်ႉဝႃႈ ဢၼ်ပီႈၼွင်ႉႁဝ်းၶဝ် တိုၵ်ႉမႃးႁၼ်မႂ်ႇၼႆၵေႃႈ လႅပ်ႈႁဵၼ်းဢဝ်ၶႃႈၼေႃႈ။ တီႈဢမ်ႇပႆႇမေႃလိၵ်ႈတႆးတိူဝ်ႉၼႆၵေႃႈ လႅပ်ႈႁဵၼ်းဢဝ်တွၼ်ႈၽိုၵ်းလူ တွၼ်ႈ 1 ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ႁဝ်းမႃးလႅပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ တွၼ်ႈတႃႇတွၼ်ႈၽိုၵ်းလူ 11 ၼႆႉၼႆ တေမီးသင်ၽွင်ႈ ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ ဢေႃႈၶႃႈၼေႃႈ ၵေႃႈ ႁဝ်းတေႁဵၼ်းမိူဝ်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈပဵၼ် ပိူၼ်ႈႁွင်ႉဝႃႈ သဵင်ဢၢႆၼႆၶႃႈၼေႃႈ။ မီးသဵင်ဢၢႆ ယဝ်ႉၵေႃႈ ဢႆၶႃႈၼေႃႈ။ ပွင်းၵၼ် ယဝ်ႉၵေႃႈ ပဵၼ်သဵင်ဢၢႆၼႆၶႃႈၼေႃႈ။ ၶႃႈ ၼႆႉၵေႃႈပဵၼ် ႁဝ်းတႅမ်ႈဝႆႉဝႃႈ ပဵၼ်ပိူင်မၼ်းၶႃႈၼေႃႈ။ တူဝ်ယၢင်ႇမၼ်းၵေႃႈပဵၼ် ပိူၼ်ႈႁွင်ႉဝႃႈပဵၼ် ၶၢႆၼႆၶႃႈၼေႃႈ။ ၵေႃႈမီးတူဝ်ၶႃႉၶႃႈၼေႃႈ တူဝ်မႄႈလိၵ်ႈတႆးႁဝ်းၶႃႈၼေႃႈ။ ၵေႃႈသဵင်ၶႃႉၶႃႈၼေႃႈ ၼႆႉၵေႃႈပဵၼ်တူဝ်သီလိူင် ၼႆႉၵေႃႈပိူၼ်ႈႁွင်ႉဝႃႈ ဢႃပွတ်းၼႆၶႃႈၼေႃႈ။ ၼႆႉၶႃႈၼေႃႈ တူဝ်သီလိူင်ၼႆႉၶႃႈ ပိူၼ်ႈႁွင်ႉဝႃႈ ဢႃပွတ်းၶႃႈၼေႃႈ။ ယဝ်ႉၵေႃႈ တူဝ်သီလႅင်တၢင်းၼိူဝ်မၼ်းၼႆႉ မိူၼ်ဢၼ်ယွႆႈယွႆႈလူင်းမႃးၼႆႉ ပိူၼ်ႈႁွင်ႉဝႃႈပဵၼ် ၵၢႆႇၶိုၼ်းၼႆၶႃႈၼေႃႈ။ ၵၢႆႇၶိုၼ်းၼႆၶႃႈၼေႃႈ။ ၵေႃႈႁဝ်းလူဝ်ႇပွင်းမၼ်းၼႆႉၵေႃႈမီး တူဝ်ၼႆႉၶႃႈၼေႃႈ ၵေႃႈပဵၼ် ၵၢႆႇၶိုၼ်း ယဝ်ႉၵေႃႈ ဢႃပွတ်းၼႆၶႃႈၼေႃႈ။ ၵေႃႈ ပေႃးလႆႈပွင်းမၼ်းၼႆႉၵေႃႈ ပေႃးႁဝ်းတေပွင်းၼႆၵေႃႈ ပိူၼ်ႈႁွင်ႉဝႃႈ ၶႃႉၶႃႈၼေႃႈ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၶၢႆး ၼႆၵေႃႈလႆႈၶႃႈၼေႃႈ။ ဢႃႉ ဢႃပွတ်း ၵၢႆႇၶိုၼ်း ၶၢႆ ၼႆၶႃႈၼေႃႈ။ ၶႃႉၶႃႈၼေႃႈ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးပွင်းသႂ်ႇပႃး ဢၼ်ၵေႃႈ ပိူၼ်ႈႁွင်ႉဝႃႈ တူၼ်းသဵင်မၼ်းၼႆၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ ၼႂ်းလိၵ်ႈထႆးၵေႃႈ ပိူၼ်ႈႁွင်ႉဝႃႈပဵၼ် သဵင်ဝၼ်ႇၼယုၵ်ႉၶွင်မၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပွင်းတူဝ်ၼႆႉၶႃႈၼေႃႈ ၵေႃႈမီး ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ၶႃႈၼေႃႈ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ၵေႃႈမီးၶႃႈၼေႃႈ။ ၼႆႉၶႃႈၼေႃႈ ယၵ်း ၶၢႆႇ ၼႆၶႃႈၼေႃႈ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ယၵ်းၸမ်ႈ ၶၢႆႈ ၼႆၶႃႈၼေႃႈ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ၸမ်ႈၼႃႈ ၶၢႆး ၶႃႈၼေႃႈ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ ၸမ်ႈတႂ်ႈ ၶၢႆႉ ၼႆၶႃႈၼေႃႈ။ ၵေႃႈမီးဝႃႈ ပေႃးႁဝ်းဢၢၼ်ႇသဵင်မၼ်းၵေႃႈ ၶၢႆ ၶၢႆႇ ၶၢႆႈ ၶၢႆး ၶၢႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈဝႃႈ ဢၼ်တူၼ်းသဵင်ထႅင်ႈသဵင်ၼိုင်ႈ ၶႃႈႁဝ်းဢမ်ႇလႆႈဢဝ်မႃးပႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ဢမ်ႇပေႃးမၼ်ႈၸႂ် ယဝ်ႉၵေႃႈ ႁဝ်းဢမ်ႇပေႃးလႆႈသူႈၸႂ်ႉၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇလႆႈဢဝ်မႃးၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၽိတ်းမၼ်းပိူင်ႈၵႂႃႇၼႆ ဢၼ်ပေႃႈမႄႈပီႈၼွင်ႉၶဝ် တီႈႁူႉတီႈႁၼ်ၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ၵူၺ်းၵႃႈ တီႈႁဝ်းယၢမ်ႈၸႂ်ႉၵၼ်ၼႆႉတႄႉၵေႃႈ မီးယူႇၼႆၶႃႈၼေႃႈ။ မီးယူႇႁႃႈသဵင်ၼႆၶႃႈၼေႃႈ။ မီး ၶၢႆ ၶၢႆႇ ၶၢႆႈ ၶၢႆး ၶၢႆႉ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈတူၺ်းၼႂ်းတွၼ်ႈၽိုၵ်းလူ 11 ၼႆၶႃႈၼေႃႈ။ မၼ်းမီးသင်ၽွင်ႈၶႃႈၼေႃႈ။ ဢေႃႈၶႃႈၼေႃႈ ၼႆႉၵေႃႈပဵၼ် မႄႈၵပ်းငဝ်ႈ ဢၢႆ ၼႆၶႃႈၼေႃႈ။ ၵေႃႈပဵၼ် ၶၢႆ မိူၼ်ၵၼ်ၶႃႈၼေႃႈ။ မိူဝ်ႈၵႆႈပဵၼ်တူဝ် ၶႃႉ ၶႃႈၼေႃႈ။ ၵမ်းၼႆႉပဵၼ်တူဝ် ဢႃႉ ၼႆၶႃႈၼေႃႈ။ ဢေႃႈၶႃႈ တူၼ်းသဵင်ႁဝ်းမီးယူႇႁူၵ်းသဵင်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၢႆ ဢၢႆႇ ဢၢႆႈ ဢၢႆး ဢၢႆႉ ဢၢႆ ၼႆၶႃႈၼေႃႈ။ တူဝ်ၼႆႉၶႃႈ ဢမ်ႇလႆႈဢဝ်မႃးသွၼ်ပႃးၶႃႈၼေႃႈ။ ၵေႃႈဢမ်ႇပဵၼ်သင်ၶႃႈၼေႃႈ။ ႁဝ်းႁဵၼ်းဝႆႉယူႇႁႃႈသဵင်ၶႃႈၼေႃႈ။ ၵေႃႈပဵၼ် ဢၢႆ ဢၢႆႇ ဢၢႆႈ ဢၢႆး ဢၢႆႉ ၶႃႈၼေႃႈ။ ႁႃႈသဵင်တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးပွင်းၸွမ်းၵၼ်ၶႃႈၼေႃႈ။ တွၼ်ႈတႃႇဝႃႈ ၼႆႉၶႃႈၼေႃႈ ၵေႃႈပဵၼ် ၶႃႉ ၶႃႈၼေႃႈ ဢႃပွတ်း ၵၢႆႇၶိုၼ်း ၶၢႆ ၶႃႈၼေႃႈ ၵႃႉ ၶႃႈၼေႃႈ။ ယဝ်ႉၵေႃႈပဵၼ်တူဝ်တၢင်းတႂ်ႈမၼ်းၶႃႈၼႃႇ ၶႂ်ႈမိူၼ်တူဝ်သဵင် ၶႂ်ႈမိူၼ်တူဝ် ငႃႉ ဝႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ၵွႆႉ ၼႆၶႃႈၼေႃႈ။ ၵွႆႉတႂ်ႈ ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၵွႆႉ ၼႆၶႃႈၼေႃႈ။ ပေႃးႁဝ်းပွင်းၼၼ်ႉၼႆၵေႃႈ ႁဝ်းဝႃႈ ၵႃႉ ၵွႆႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၵႂၢႆး ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶၢႆၵႂၢႆး ၼႆၶႃႈၼေႃႈ။ ၸႃႉ ဢႃပွတ်း ၵၢႆႇၶိုၼ်း ယၵ်း ၸၢႆႇ ၶႃႈၼေႃႈ။ ငႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ ငၢႆႈ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၸၢႆႇငၢႆႈ ၼႆၶႃႈၼေႃႈ။ ၸၢႆႇငၢႆႈ တီႈတႄႉတႄႉ မၼ်းဢမ်ႇယၢပ်ႇ ၼႆၶႃႈၼေႃႈ။ ႁႃႉ ဢႃပွတ်း ႁႃႉ ဢႃ ၵၢႆႇၶိုၼ်း ႁၢႆ ၼႆၵေႃႈလႆႈၶႃႈၼေႃႈ။ ၼႆၵေႃႈ ႁႃႉ ဢႃပွတ်း ၼႆၸွမ်းၵေႃႈလႆႈၶႃႈၼေႃႈ။ လႃႉ ဢႃပွတ်း ၵၢႆႇၶိုၼ်း လၢႆ ၶႃႈၼေႃႈ။ ႁၢႆ လၢႆ ၶႃႈၼေႃႈ။ လႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ လၢႆႈ ၶႃႈၼေႃႈ။ ယၵ်းၸမ်ႈ လၢႆႈ။ လႃႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ လၢႆး ၶႃႈၼေႃႈ။ လၢႆႈ လၢႆး ၶႃႈၼေႃႈ။ ၽႃႉ ဢႃပွတ်း ၵၢႆႇၶိုၼ်း ယၵ်း ၽၢႆႇ။ သႃႉ ဢႃပွတ်း ၵၢႆႇၶိုၼ်း ၸမ်ႈတႂ်ႈ သၢႆႉ ၶႃႈၼေႃႈ။ ၵေႃႈပဵၼ် ၽၢႆႇသၢႆႉ ၼႆၶႃႈၼေႃႈ။ ဢႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ ဢၢႆ။ ၸႃႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး ၶႃႈၼေႃႈ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ။ ၵႃႉ ၵွႆႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ၵႂၢႆး ၶႃႈၼေႃႈ။ ဢၢႆ ၸၢႆး ၶၢႆ ၵႂၢႆး ၶႃႈၼေႃႈ။ ဝႃႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈ ဝၢႆး။ ၼႃႉ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ ၶႃႈၼေႃႈ။ ႁႃႉ ဢႃပွတ်း ၵၢႆႇၶိုၼ်း ႁၢႆ။ လႃႉ ဢႃပွတ်း ၵၢႆႇၶိုၼ်း လၢႆ။ ဝၢႆး ၼႆႉ ႁၢႆ လၢႆ။ ၶႃႉ ဢႃပွတ်း ၵၢႆႇၶိုၼ်း ၶၢႆ။ ငႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ ငၢႆႈ။ ဢႄ သႂ်ႇ တႃႉ တႄ ၸမ်ႈတႂ်ႈ တႄႉ ၶႃႈၼေႃႈ။ ဢႄ သႂ်ႇ တႃႉ တႄ ၸမ်ႈတႂ်ႈ တႄႉ ၶႃႈၼေႃႈ။ ၶၢႆငၢႆႈ တႄႉတႄႉ ၼႆၶႃႈၼေႃႈ။ ၽႃႉ ၶျႃး ၶႃႈၼေႃႈ။ ၽႃႉ ၶျႃး ယၵ်းၸမ်ႈ ၽႃႈ ၼႆၵေႃႈလႆႈၶႃႈၼေႃႈ။ ဢႃယၢဝ်းတူဝ်ၼႆႉၶႃႈၼေႃႈ။ ဢၼ်တီႈသဵင်ဢႃယၢဝ်းတူဝ်ၼႆႉၶႃႈၼေႃႈ ပိူၼ်ႈႁွင်ႉဝႃႈ ၶျႃး ၼႆၶႃႈၼေႃႈ။ မၼ်းၵေႃႈ ဢႃႉ ဢႃၽႃ ယၵ်းၸမ်ႈ ၽႃႈ ၼႆၵေႃႈလႆႈၶႃႈၼေႃႈ။ ၵေႃႈ ဢႃႉ ၶျႃး ယၵ်းၸမ်ႈ ၽႃႈ၊ ဢႃႉ ၽႃႉ ၶျႃး ယၵ်းၸမ်ႈ ၽႃႈ ၼႆၶႃႈၼေႃႈ။ လႃႉ ဢႃပွတ်း ၵၢႆႇၶိုၼ်း ယၵ်းၸမ်ႈ လၢႆႈ ၶႃႈၼေႃႈ။ ပႃႉ ဢႃပွတ်း ၵၢႆႇၶိုၼ်း ၸမ်ႈတႂ်ႈ ပၢႆႉ ၶႃႈၼေႃႈ။ ၽႃႉ ၶျႃး ၽႃ ႁဵတ်းၼႆၶႃႈၼေႃႈ။ ၵေႃႈ ၽႃႈ လၢႆႈ ပၢႆႉ ၽႃ ၼႆၶႃႈၼေႃႈ။ ႁႃႉ ၶျႃး ႁႃ ၶႃႈၼေႃႈ။ ဝႃႉ ဢႃပွတ်း ၵၢႆႇၶိုၼ်း ဝၢႆ။ မႃႉ ၶျႃး ၸမ်ႈၼႃႈ မႃး ၶႃႈၼေႃႈ။ တႃႉ ၶျႃး ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ႁႃ ဝၢႆ မႃး တႃႉ ၼႆၶႃႈၼေႃႈ။ ဢဝ်ၶႃႈ ႁဝ်းမႃးဢၢၼ်ႇၽွမ်ႉၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈပဵၼ် ၶၢႆၵႂၢႆး ၸၢႆႇငၢႆႈ ႁၢႆလၢႆ လၢႆႈလၢႆး ၽၢႆႇသၢႆႉ ဢၢႆၸၢႆး ၶၢႆၵႂၢႆး ဝၢႆးၼႆႉ ႁၢႆလၢႆ ၶၢႆငၢႆႈတႄႉတႄႉ ၽႃႈလၢႆႈပၢႆႉၽႃ ႁႃဝၢႆမႃးတႃႉ ၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇလၢႆးပွင်မၼ်းယဝ်ႉၵေႃႈ ႁဝ်းလႆႈလႅပ်ႈႁဵၼ်းၵၼ်ၵႂႃႇၶႃႈၼေႃႈ။ ၵေႃႈပဵၼ်တွၼ်ႈၽိုၵ်းတူ 11 ၼႆၶႃႈၼေႃႈ။ ၵေႃႈၵဵဝ်ႇၵပ်းလူၺ်ႈသဵင်ဢၢႆၶႃႈၼေႃႈ။ ၵေႃႈပဵၼ်တူဝ်သဵင်ဢႃ ယဝ်ႉၵေႃႈ ဢႆ မႃးပွင်ၵၼ် ဢွၵ်ႇပဵၼ်သဵင်ဢၢႆ ၼႆၶႃႈၼေႃႈ။ ဢဝ်ၶႃႈ ဢၼ်ၼႆႉၵေႃႈပဵၼ် ႁဝ်းလႆႈမႃးလႅပ်ႈႁဵၼ်းလိၵ်ႈတႆးၶႃႈၼေႃႈ။ ႁဵၼ်းလိၵ်ႈတႆးလူၺ်ႈတူဝ်ၸဝ်ႈၵဝ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးၼႂ်းလိၵ်ႈထႆး ႁဝ်းၵေႃႈလႆႈသႂ်ႇဝႆႉဝႃႈ เรียนภาษาไทยใหญ่เบื้องต้น ၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၼႆႉၵေႃႈ ၵမ်းသုတ်းၼႆႉၵေႃႈ ယွၼ်းၶွပ်ႈၸႂ်ထိုင်ၶႃႈၼေႃႈ တွၼ်ႈတႃႇဢၼ်ပဵၼ် ပိူၼ်ႈႁွင်ႉဝႃႈ ပေႃးဢမ်ႇၼၼ်ၵေႃႈ ပဵၼ်ၸဝ်ႈပိုၼ်းတႆးၼႆၶႃႈၼေႃႈ ၼႂ်းၾဵတ်ႉပုၵ်ႉ တီႈၸဝ်ႈၶူးႁဝ်းလႆႈသႂ်ႇဝႆႉၶႃႈၼေႃႈ။ ယဝ်ႉ ပေႃးဢမ်ႇၼၼ်ၵေႃႈ ၼႂ်းၸိုဝ်ႈထမ်းပိူၼ်ႈႁွင်ႉဝႃႈ ၸဝ်ႈပိၺ်ႇၺႃႇၼၼ်ႇတ လင်ႇၵရ ၼႆၶႃႈၼေႃႈ ဝဵင်းထုင်ႉပိူင်းၼႆၶႃႈၼေႃႈ။ ၵေႃႈၶွပ်ႈၸႂ်ယိၼ်းၸူမ်းၶႃႈၼေႃႈ တီႈလႆႈၸွႆႈမွၵ်ႇလၢတ်ႈပၼ် တွၼ်ႈတႃႇဢၼ်လၢႆးပွင်မၼ်း သဵင်ဢၢၼ်ႇမၼ်း ၼႂ်းလိၵ်ႈတႆးႁဝ်းၼႆၶႃႈၼေႃႈ။ ဢဝ်ၶႃႈ ၵေႃႈသင်ၸိူဝ်ႉပႆပီႈၼွင်ႉၶဝ် ၶႂ်ႈႁဵၼ်းလိၵ်ႈတႆးလူၺ်ႈတူဝ်ၵဝ်ႇၼႆၵေႃႈ ႁဝ်းဢဝ်ၶႃႈ ႁဝ်းဢဝ်လႆႈ ဢဝ်လူင်းဝႆႉၶႃႈၼေႃႈ။ ၵေႃႈသွင်တီႈ သွင်တၢင်းၶႃႈၼေႃႈ။ ၵေႃႈၼႂ်းယူႇ တီႈၼိုင်ႈၵေႃႈ ၼႂ်းယူႇထုပ်ႉၵေႃႈၼေႃႈ။ ယူႇထုပ်ႉၵေႃႈ မီးၸိုဝ်ႈဝႃႈ Tai Culture တူဝ်ၼႆႉၶႃႈၼေႃႈ။ ၼႂ်းၾဵတ်ႉပုၵ်ႉၵေႃႈ မီးတႄႉဝႃႈ Tai Culture Shan State တူဝ်ၼႆႉၶႃႈၼေႃႈ။ ၵေႃႈၽၢၵ်ႇၵူတ်းတိတ်းတၢမ်းဝႆႉၶႃႈၼေႃႈ။ လႄႈၵေႃႈ သင်ၸိူဝ်ႉဝႃႈ မီးၽွၼ်းလီဢေႃႈၼႆၵေႃႈ ၵူတ်းသျႄးၵၼ်ၶႃႈၼေႃႈ။ ဢဝ်ၶႃႈ မုင်ႈမွင်းပႂ်ႉတႃႇတွၼ်ႈၼႃႈၶႃႈၼေႃႈ။ ၶွပ်ႈၸႂ်ယိၼ်းၸူမ်းတႃႇပေႃႈမႄႈပီႈၼွင်ႉၶဝ် တီႈပၼ်ဢဵၼ်ပၼ်ႁႅင်းမႃးၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်မၼ်းမွၼ်းၶႃႈ။